ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ၸိူဝ်းတေႃႇဝႆႉႁဵတ်းၵၢၼ်တင်းၶႃႈၶဝ်ၼၼ်ႉၼႃႇ ၶႃႈၶဝ်ပိၵ်ႉမိူဝ်ႈၼႆႉၶႃႈၼႃႇ။ ဢမ်ႇဝႃႈၵေႃႉလႂ်ၵေႃႉၼိုင်ႈၶႃႈၼေႃႈ ၸိူဝ်းတေႃႇဝႆႉႁဵတ်းၵၢၼ်တင်းၶႃႈၶဝ်ၼၼ်ႉ တၢင်ႇတီႈမႃးၵေႃႈလီၼေႃႈ ၸိူဝ်းလုၵ်ႈၶႃႉၵဝ်ႇ တေႃႇဢမ်ႇတၼ်းၵေႃႈလီၼႆႉ မိူဝ်ႈၼႆႉ လိူၼ်ထူၼ်ႈ 3 ဝၼ်းထီႉ 3 ၵမ်းၼႆႉ တႃႇတေႁပ်ႉၶိုၼ်း ၸွင်ႇမီးယူႇႁႃႉၼႆ သင်ဝႃႈၵၼ်ၵေႃႈၼေႃႈ မိူင်းထႆးၼႆႉ တၢင်းလူင်ပွင်ၸိုင်ႈၶဝ် တၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၽၢႆႇၵူမ်းရႅင်းငၢၼ်းၶဝ် ပိုၼ်ၽၢဝ်ႇဢွၵ်ႇဝႃႈ တေႃႇဝႆႉႁဵတ်းၵၢၼ် တေလိူၼ်ႈပၼ်ထႅင်ႈ တႃႇ 60 ဝၼ်း တႃႇ 2 လိူၼ်ၼႆ။ ပေႃးပဵၼ်ၸိူင်ႉၼၼ်မႃး ၸင်ႇၵွႆႈႁပ်ႉ။ သင်ဝႃႈၶဝ်ဢမ်ႇလိူၼ်ႈပၼ် ယဝ်ႉၵေႃႈ ယွၼ်ႉပိူဝ်ႈဝႃႈ မၼ်းပဵၼ်ရပူပ်ႇတေႃႇဢွၼ်ႇလၢႆးၼႆလႄႈ ၼႂ်းဝၼ်းထီႉ 31 လိူၼ်ထူၼ်ႈ 3 ႁဝ်းယဝ်ႉၼႆ ၶႃႈၶဝ်ဢမ်ႇႁပ်ႉၼေႃႈ။ ယွၼ်ႉပိူဝ်ႈသင်လႄႈဢမ်ႇႁပ်ႉၼႆ ဢၼ်မႃးၶမ်ဝႆႉၼႂ်းမိုဝ်းႁဝ်းၶႃႈၼႆႉ မၼ်းလူၼ်ႉႁႅင်းၼႃႇၶႃႈၼႃႇ ႁူဝ်ႁဵင်ဢႃႈ။ ၵွပ်ႈၼၼ်လႄႈ ဢၼ်တေယိုၼ်ႈမႃးၼႆႉ ႁဝ်းၶႃႈဢမ်ႇၸၢင်ႈႁပ်ႉ။ ပေႃးဝႃႈႁဝ်းၶႃႈဢမ်ႇႁပ်ႉၼႆ ၼွင်ႉၼွင်ႉၶဝ် ယင်းမီးတၢင်းဢွၵ်ႇၼေႃႈ ၵႂႃႇယိုၼ်ႈတၢင်ႇတီႈၵေႃႈလႆႈ ဢမ်ႇၼၼ်ၵေႃႈ ၶႂ်ႈႁဵတ်းၽၢတ်ႉသပွတ်ႉဝႆႉႁေ ယဝ်ႉၵေႃႈလႆႈဝီႇသႃႇ ထိုင်လိူၼ်ထီႉ 9 ပေႃးဝႃႈၼႂ်းမိူင်းထႆး ငဝ်းလၢႆးပိူၼ်ႈမီးဝတ်ႉမႂ်ႇမႃးၼႆၵေႃႈ ႁဵတ်းဝတ်ႉမႂ်ႇၼႆၵေႃႈလႆႈၼႆ ၼွင်ႉၼွင်ႉၶဝ်မီးတၢင်းလိူၵ်ႈၶႃႈၼေႃႈ။ ၸိူဝ်းဢၼ်ဝႆႉၸႅင်ႈဢွၵ်ႇမူတ်းဢႃႇယုတၢင်ႇတီႈမႃး ၸၵ်းၵႂႃႇၸိူဝ်းၼႆႉ ၼိုင်ႈၶႅၼ်းၵႆဢဝ်ၶႃႈၼေႃႈ။ ႁဝ်းၶႃႈဢမ်ႇႁပ်ႉ။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇၼႆႉသေလႄႈ တေလူင်းပၼ်ၵူႈၸွင်ႈတၢင်း တေႃႇဝႆႉႁဵတ်းၵၢၼ်တၢင်းႁဝ်းၶႃႈ ပိၵ်ႉဝၼ်းထီႉ 3 ၼႆႉယဝ်ႉၼႆ။ ၵွပ်ႈၼၼ်လႄႈ ႁႂ်ႈပီႈၼွင်ႉႁဝ်းၶဝ် လႆႈႁူႉၵၼ်ၶႃႈၼေႃႈ။ ၵွပ်ႈၼၼ်လႄႈ ပေႃးလႆႈႁူႉၵၼ်ယဝ်ႉၵေႃႈ တေလႆႈႁႃတီႈဢၼ်ယုမ်ႇယမ်ဝႆႉဝၢင်းၸႂ် တၢင်ႇတီႈတၢင်ႇတၢင်း။ မိူဝ်ႈႁဝ်းၶႃႈႁပ်ႉၼႂ်းလိူၼ်ထီႉ 2 ၼၼ်ႉၵေႃႈ ၶွၼ်ႈၶၢင်ႈလႆႈၼမ်။ ၵမ်းၼႆႉ ပေႃးႁဝ်းၶႃႈႁပ်ႉဢဝ်တိၵ်းတိၵ်းၼႆ ဢမ်ႇၸႂ်ႈဝႃႈဢမ်ႇၶႂ်ႈလႆႈငိုၼ်းၼေႃႈ၊ ဢမ်ႇၸႂ်ႈဝႃႈဢမ်ႇၶႂ်ႈႁဵတ်းၵၢၼ်ပၼ်ပီႈၼွင်ႉၶဝ်၊ ၵူဝ်ၵၢၼ်ၼႆႉမၼ်းလူၼ်ႉမိုဝ်းၵႂႃႇႁေ ၵူဝ်ဢဝ်ပီႈၼွင်ႉၶဝ်တူၵ်းလူၼ်ႇၶႃႈၼေႃႈ။ ႁဝ်းၶႃႈၼွၼ်းတဵင်ႈၶိုၼ်းတီ 1 ၵူႈဝၼ်းၼႃႇၶႃႈၼေႃႈ၊ ၼွၼ်းတဵင်ႈၶိုၼ်း ယဝ်ႉၵေႃႈ 1 မူင်းၵၢင်ၼႂ် တႃႇသေႇ ဢၼ်ပႆႇယဝ်ႉလႆႈၼႆႉ တေတိုၵ်ႉၶၢဝ်းၶၢဝ်းၼႆႉ တိုၵ်ႉမီးယူႇ 700 ပၢႆၼေႃႈ။ ၵွပ်ႈၼၼ်လႄႈ ၵူဝ်ဢဝ်ပီႈၼွင်ႉႁဝ်းၶဝ် လုတ်ႈႁၢမ်းၵႂႃႇၼၼ်လႄႈ ယွၼ်းလၢတ်ႈၼႄပီႈၼွင်ႉၶဝ် ထႅင်ႈလွင်ႈၼိုင်ႈၵေႃႈ ၼႂ်းလိူၼ်ၼႆႉ မၢင်တီႈမၢင်တၢင်း သမ်ႉလူဝ်ႇလႆႈႁပ်ႉသမၵႁေ ယဝ်ႉၵေႃႈ ယိုၼ်ႈႁဵတ်း CI ႁေၼႆ ၵၢၼ်မၼ်းမႃးႁိုၵ်ႉၵၼ်ပႅတ်ႈမူတ်းမူတ်းၼႆ။ ၵွပ်ႈၼၼ်လႄႈ ယွၼ်းလၢတ်ႈၼႄဝႆႉၶႃႈၼႃႈၶႃႈ။ တေလၢတ်ႈဢႃႈ။ မႂ်ႇသုင်ၶႃႈ ယိၼ်းၸူမ်းၽူႈပၼ်ႁႅင်းၶႃႈ။ မႃးႁဵတ်းတၢင်းႁဝ်းၶႃႈလႄႈ ႁဝ်းၶႃႈပဵၼ်ၸဝ်ႈၼႃႈတီႈယႂ်ႇၶႃႈဢေႃႈ၊ လႆႈဝႆးၶႃႈဢေႃႈ၊ လႆႈၶႅမ်ႉၶႃႈဢေႃႈ၊ ဢမ်ႇမီးတူၵ်းႁူင်တူၵ်းႁၢႆၶႃႈ။ ၸဝ်ႈၼႃႈတီႈၼႂ်းႁွင်ႈ ၸဝ်ႈၼႃႈတီႈယႂ်ႇ ၸဝ်ႈၼႃႈတီႈယႂ်ႇလူင်ၼႂ်းႁိူၼ်း ပဵၼ်ၵေႃႉၼႆႉၶႃႈ။ ၽႂ်တေၽၢၼ်ႇၶဝ်ႈၽၢၼ်ႇဢွၵ်ႇ ၽႂ်တေႁဵတ်းသင်ၵေႃႈ တွင်ႈၽၢၼ်ႇၵေႃႉၼႆႉၵွၼ်ႇၶႃႈ။ ၸဝ်ႈၼႃႈတီႈယႂ်ႇၵေႃႈ ၶႂ်ႈလၢတ်ႈဝႃႈၸိူင်ႉၼႆၵူၺ်းၶႃႈ။ မႂ်ႇသုင်ၶႃႈ ပၢႆႉပၢႆး။ ယႃႇလိုမ်းၶႃႈၼႃႈ ပေႃးၶႂ်ႈႁဵတ်းၽၢတ်ႉသပွတ်ႉ တိုၵ်ႉတိုၵ်ႉႁပ်ႉဢဝ်ၶႃႈၼႃႈ။ ပၢတ်ႉသပွတ်ႉၵေႃႈႁပ်ႉ ၶဵတ်ႉ VIP ၵေႃႈ တင်းတိုၵ်ႉႁပ်ႉယူႇၶႃႈ။ ၽႂ်လႂ်တေဢမ်ႇမီးဝတ်းလႄႈ ဝတ်းတူၵ်းလူၼ်ႉ တူၵ်းၶူင်ႈတူၵ်းႁၢႆၵေႃႈ တၵ်ႉမႃးၶႃႈၼေႃႈ။ တေႃႇဝတ်းတႄႉ ဢမ်ႇႁပ်ႉဢႃႈၼေႃႈ။ တေႃႇဝတ်းတႄႉ ပိၵ်ႉယဝ်ႉၶႃႈ။ ပၢႆႉပၢႆး။